မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶွင်ႇယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 29 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်း ၼႂ်းမိူင်းၼွၵ်ႈမိူင်းႁဝ်းၶဝ် ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ငၢဝ်းလၢႆးၼႂ်းမိူင်း လႄႈတင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ယွၼ်းၽၢၵ်ႇပီႈၼွင်ႉႁဝ်းၶဝ် ၶႅၼ်းတေႃႈၸွႆႈၶဝ်ႈတဵၵ်း သပ်ႉသၶရၢႆႉ ဝႆႉပၼ် ၶွင်ႇယူႇထုပ်ႉ ပွၼ်ႇသႃႇ ၸွမ်းၼင်ႇဢၼ်ၶႃႈဢဝ်လိင်ႉၶျွင်ႉမၼ်း မႃးၽၢၵ်ႇဝႆႉပၼ် တႂ်ႈၶလိပ်ႉဝီႇတီႇဢူဝ်ႇႁူဝ်ၼႆႉ ယႂ်ႇၼမ်သေၵမ်းၶႃႈ။ ပၢင်တိုၵ်းၼႂ်းဝဵင်းၵၼ်ႇပလႅတ်ႉ ၽၢႆႇသိုၵ်းမၢၼ်ႈ တၢႆသၢမ်ၵေႃႉ မၢတ်ႇၸဵပ်းႁူၵ်းၵေႃႉ။ မိူဝ်ႈဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီ 2021 လိူၼ် 12 လွင်ႈ 10 ၶမ်ႈ ပီတႆး 2115 ၼီႈ ယၢမ်းဝၢႆးဝၼ်း 1 မူင်း 30 ၼႃးထီးၼၼ်ႉ သိုၵ်းမၢၼ်ႈတင်းၸုမ်း CDF ၵၼ်ႇပလႅတ်ႉ ပဵၼ်ပၢင်တိုၵ်းၵၼ် ၼႂ်းဝဵင်းၵၼ်ႇပလႅတ်ႉ မိူင်းၶျၢင်းသေ ၽၢႆႇသိုၵ်းမၢၼ်ႈ လူႉတၢႆသၢမ်ၵေႃႉ မၢတ်ႇၸဵပ်းႁူၵ်းၵေႃႉ ၼႆယဝ်ႉ။ ၽူႈမီးပုၼ်ႈၽွၼ်း ၼႂ်းၸုမ်း CDF ၵၼ်ႇပလႅတ်ႉ ၵေႃႉၼိုင်ႈ ယိုၼ်ယၼ်လၢတ်ႈဝႃႈ ပၢင်တိုၵ်းၼႆႉ တႄႇပဵၼ်မိူဝ်ႈယၢမ်းဝၢႆးဝၼ်း 1 မူင်း 30 ၼႃးထီးသေ ႁိုင်မွၵ်ႈ 1 ၸူဝ်ႈမူင်းပၢႆ ၽၢႆႇတပ်ႉသိုၵ်းမၢၼ်ႈ တၢႆသၢမ်ၵေႃႉလႄႈ လႆႈတၢင်းမၢတ်ႇၸဵပ်းႁၢဝ်ႈႁႅင်းႁူၵ်းၵေႃႉ။ ၸုမ်း CDF ၵၼ်ႇပလႅတ်ႉတႄႉ ဢမ်ႇလႆႈမီးလွင်ႈမၢတ်ႇၸဵပ်းလူႉတၢႆသင်သေ ထွႆဢွၵ်ႇမႃးလႆႈ လွတ်ႈၽေးလီငၢမ်း ဝႃႈၼႆ။ ၸူဝ်ႈၶၢဝ်းဝူင်ႈဝၢင်းၼႆႉ ၼႂ်းၵႄႈၵၢင်ၸုမ်း CDF ၵၼ်ႇပလႅတ်ႉ လႄႈ တပ်ႉသိုၵ်းမၢၼ်ႈ မီးလွင်ႈၶဵင်ႈၶႅင်တေႃႇၵၼ်ဝႆႉသေ ၵွပ်ႈၽၢႆႇတပ်ႉသိုၵ်းမၢၼ်ႈ မီးလွင်ႈတူၵ်းသုမ်းၼမ်သေဢမ်ႇၵႃး ၽၢႆႇတပ်ႉသိုၵ်းမၢၼ်ႈၶဝ်ၵေႃႈ တိုၵ်ႉသိုပ်ႇထႅမ်ႁႅင်းၵူၼ်းၶဝ် ၼမ်တိူဝ်းမႃးထႅင်ႈၼႆ လႆႈႁူႉၸွမ်းၵူၼ်းဝၢၼ်ႈၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄၼင်ႇၼႆ။ သိုၵ်းမၢၼ်ႈလႄႈ ၸုမ်းဢူၺ်းလီပွတ်းႁွင်ႇ ပဵၼ်ပၢင်တိုၵ်းၵၼ် ႁိမ်းဝဵင်းၵူတ်ႉၶၢႆ။ မိူဝ်ႈဝႃး ဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီ 2021 လိူၼ် 12 လွင်ႈ 11 ၶမ်ႈ ပီတႆး 2115 ၼီႈ သိုၵ်းမၢၼ်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ပဵၼ်ပၢင်တိုၵ်းၵၼ် ၶၢဝ်းတၢင်းႁိုင် 3 ၸူဝ်ႈမူင်း ႁိမ်းသဵၼ်ႈတၢင်းလူင် လႃႈသဵဝ်ႈ မူႇၸေႊ ၼႂ်းၵႄႈၵၢင်ၵူတ်ႉၶၢႆ လႄႈ သႅၼ်ဝီ ၼႆယဝ်ႉ။ ပၢင်တိုၵ်းတႄႇပဵၼ် မိူဝ်ႈဝႃး ယၢမ်းၵၢင်ၼႂ် 9 မူင်း ထိုင်ယၢမ်းၵၢင်ဝၼ်းတဵင်ႈ ႁိမ်းလွႆယွႆး တၢင်းႁွင်ႇဝၢၼ်ႈပဵင်း ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇ DVB ဝႆႉဝႃႈ တႄႇမိူဝ်ႈဝႃး ယၢမ်းၵၢင်ၼႂ် မွၵ်ႈ 9 မူင်းၼႆႉသေ ငိၼ်းသဵင်ၵွင်ႈသဵင်မၢၵ်ႇ ပေႃးပၼ်းၵႂႃႇသဵင်ႈ တၢင်းၽၢႆႇႁွင်ႇဝၢၼ်ႈ ႁိမ်းသၼ်လွႆယွႆး တေႃႇထိုင်ယၢမ်းၵၢင်ဝၼ်းတဵင်ႈၸိူဝ်းၼႆႉ ၼႆယဝ်ႉ။ ယွၼ်ႉပၢင်တိုၵ်း တိုၵ်ႉယူႇၵႆဝၢၼ်ႈယူႇလႄႈ ၵူၼ်းပိုၼ်ႉတီႈတႄႉ ပႆႇလႆႈပၢႆႈၽေးၼင်ႇၵဝ်ႇ။ ၵူၺ်းၵႃႈ သင်ပၢင်တိုၵ်းၸမ်ဝၢၼ်ႈမႃးတႄႉ ႁၢင်ႈႁႅၼ်းတူဝ်ႈတၼ်း တႃႇတေပၢႆႈယူႇ ၼႆယဝ်ႉ။ ၾႆးမႆႈႁိူၼ်းၵူၼ်းမိူင်း တီႈဝဵင်းထၢၼ်ႇတလၢၼ်ႇ ထႅင်ႈ 96 လင် လိူဝ်ၼၼ်ႉ သိုၵ်းမၢၼ်ႈဢဝ်ၾႆးၸုတ်ႇၽဝ်ပႅတ်ႈ။ သိုဝ်ႇၶၢဝ်ႇ The Chin Journal ဢွၵ်ႇၼႄဝႆႉဝႃႈ မိူဝ်ႈဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီ 2021 ယၢမ်းဝၢႆးဝၼ်း 2 မူင်းၼၼ်ႉ ၸုမ်းသိုၵ်းမၢၼ်ႈယိုတ်းဢမ်ႇၼၢတ်ႈ ဢဝ်ၾႆးၸုတ်ႇၽဝ်ႁိူၼ်းၵူၼ်းမိူင်း တီႈဝဵင်းထၢၼ်ႇတလၢၼ်ႇ မိူင်းၶျၢင်း ထႅင်ႈၼႆယဝ်ႉ။ ၵူၼ်းၼုမ်ႇပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ The Chin Journal ဝႃႈ မိူဝ်ႈယၢမ်းႁူဝ်ၶမ်ႈၼၼ်ႉ ႁဝ်းၶႃႈဢွၼ်ၵၼ်ၵႂႃႇတူၺ်းၾႆးမႆႈယူႇၶႃႈ။ တီႈဝဵင်းထၢၼ်ႇတလၢၼ်ႇၼႆႉ မိူဝ်ႈဝၼ်းထီႉ 27 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၶၢဝ်းယၢမ်းႁူဝ်ၶမ်ႈ 4 မူင်း 30 ၼႃးထီးၼၼ်ႉၵေႃႈ ၾႆးမႆႈယူႇ။ ၵူၺ်းၵႃႈ ၾႆးမႆႈမွတ်ႇယဵၼ်ၵႂႃႇယဝ်ႉသေတႃႉ ထိုင်မႃးဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီ 2021 ယၢမ်းဝၢႆးဝၼ်းၼၼ်ႉ သိုၵ်းမၢၼ်ႈၶိုၼ်းၸုတ်ႇၽဝ်ထႅင်ႈ ဝႃႈၼႆ။ ယူႇတီႈ Thantlang Placement Affairs Committee ၵေႃႈ ပိုၼ်ၽၢဝ်ႇၵႂႃႇဝႃႈ ၾႆးမႆႈဝဵင်းထၢၼ်ႇတလၢၼ်ႇ မိူဝ်ႈဝၼ်းထီႉ 27 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼၼ်ႉ ႁဵတ်းႁႂ်ႈၵျွင်းၶရိတ်ႉယၢၼ်ႇ Active Garage Catholic ဢၼ်မီးတီႈပွၵ်ႉၽၢႆႇၽုၵ်ႇသွမ်ႈ လႄႈ ႁိူၼ်းၵူၼ်းမိူင်း တီႈပွၵ်ႉ 3 ႁူမ်ႈတင်းမူတ်း ၾႆးလႆႈမႆႈၵႂႃႇ 96 လင် ၼႆယဝ်ႉ။ တႄႇၸဵမ်မိူဝ်ႈၼႂ်းလိူၼ်သႅပ်ႇထႅမ်ႇပႃႇ 2021 ၸုမ်းသိုၵ်းမၢၼ်ႈ ယိုဝ်းမၢၵ်ႇလူင်သႂ်ႇ ၼႂ်းဝဵင်းထၢၼ်ႇတလၢၼ်ႇ သေဢမ်ႇၵႃး ဢဝ်ၾႆးၸုတ်ႇၽဝ်ပႃးလႄႈ ႁဵတ်းႁႂ်ႈၾႆးလုၵ်ႉမႆႈ ၵျွင်းၶရိတ်ႉယၢၼ်ႇ သီႇလင် ဢိၵ်ႇႁိူၼ်းၵူၼ်းမိူင်း 300 ပၢႆ လႆႈလူႉသုမ်းၵႂႃႇတီႈၼႂ်းၾႆး ၵူၼ်းမိူင်းၵေႃႈ လႆႈပၢႆႈၽေးတင်းၼမ် ၼႆယဝ်ႉ။ ၶႄႇၶိုၼ်းပိုတ်ႇၽုၺ်ႇပၼ် လၢၼ်ႇၽၵ်းတူၵႃႉၶၢႆ ၸွမ်းလႅၼ်လိၼ်တႆးၶႄႇ သွင်တီႈ။ ၶႄႇဢဝ်ၶေႃႈဢၢင်ႈဝႃႈ တႃႇၵုမ်းထိင်း လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ဝႃႈၼင်ႇၼႆသေ ပိၵ်ႉဢိုတ်းလၢၼ်ႇၽၵ်းတူၵႃႉၶၢႆ ၸွမ်းလႅၼ်လိၼ်ဝႆႉ တႃႇၶၢဝ်းတၢင်း 7 လိူၼ်ၸမ်ၸမ် ၶိုၼ်းတႄႇပိုတ်ႇၽုၺ်ႇပၼ် သွင်ဢွင်ႈတီႈ ၼႆယဝ်ႉ။ ၶႄႇတႄႇၸၢမ်းပိုတ်ႇၽုၺ်ႇပၼ် ၸဵမ်မိူဝ်ႈဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ ပီ 2021 လိူၼ် 12 လွင်ႈ 8 ၶမ်ႈ ပီတႆး 2115 ၼီႈၼၼ်ႉမႃး ဝႃႈၼႆ။ ၸုမ်းၵႃႉၶၢႆၵုၼ်ႇ တီႈဝဵင်းမူႇၸေႊ လၢတ်ႈတီႈသိုဝ်ႇၶၢဝ်ႇဝႃႈ ၶႄႇပိုတ်ႇၽုၺ်ႇပၼ် လၢၼ်ႇၽၵ်းတူ ၸိၼ်းသၢၼ်းၵျေႃႉ တၢင်းၵႃႉၶၢႆ ၵုၼ်ႇသွင်မိူင်းယဝ်ႉ။ လၢၼ်ႇၸိၼ်းသၢၼ်းၵျေႃႉၼႆႉ ယၢၼ်ၵႆၵၼ်တင်းဝဵင်းမူႇၸေႊ မွၵ်ႈ 7 လၵ်း။ ယွၼ်ႉၶႄႇပိၵ်ႉဝႆႉႁိုင်ယဝ်ႉလႄႈ ၵုၼ်ႇတႃႇသူင်ႇတၢင်းမိူင်းၶႄႇ ၼမ်ႁႅင်းၼႃႇ။ တိုၵ်ႉၸတ်းၵၢၼ်သေ ၽႄႁဵတ်းပဵၼ်ၸုပ်ႈယဝ်ႉ သိုပ်ႇသူင်ႇၶဝ်ႈတၢင်းမိူင်းၶႄႇၵႂႃႇ။ တႄႇၸဵမ်မိူဝ်ႈလိူၼ်ဢေႇပရႄႇပူၼ်ႉမႃးၼႆႉ ယွၼ်ႉၶႄႇပိၵ်ႉဢိုတ်းလႅၼ်လိၼ်လႄႈ ၶဝ်ႈသၢၼ်လႆႈသႂ်ႇဝႆႉၼႂ်းၵူဝ်ႇတွင်ႇ မီးမွၵ်ႈ 800,000 ထူင်ၼႆယဝ်ႉ။ ၵူၺ်းၵႃႈ ပိုတ်ႇၽုၺ်ႇၽၵ်းတူယဝ်ႉသေတႃႉ ယင်းတိုၵ်ႉတေလႆႈတိုဝ်းၵမ်လွင်ႈၵုမ်းထိင်း ႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 လႄႈ တိုၵ်ႉလႆႈလႅၵ်ႈၵူၼ်းႁေႃႈၵႃး တႃႇၶဝ်ႈၵႂႃႇၼႂ်းမိူင်းၶႄႇယူႇၼႆယဝ်ႉ။ ၸွမ်းၼင်ႇဢၼ်လႆႈၸၢမ်းၵႃႉၶၢႆၵုၼ်ႇ တေႃႇၵၼ်တူၺ်း ၼႂ်းဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼၼ်ႉတႄႉ တီႈလၢၼ်ႇၽၵ်းတူ ၸိၼ်းသၢၼ်းၵျေႃႉ ၼိုင်ႈဝၼ်းလႂ် ၵႃႉၶၢႆၵုၼ်ႇတေႃႇၵၼ်လႆႈယူႇ မွၵ်ႈ 30 ပွၵ်ႈ ၸိူဝ်းၼႆႉၼႆယဝ်ႉ။ ၽၢႆႇၶႄႇတႄႉၵေႃႈဝႃႈ ဝူင်ႈၼႃႈမႃးၼႆႉ တေတိူဝ်းၽိူမ်ႉလူတ်ႉၵႃး တႃႇတေတၢင်ႇၵုၼ်ႇ ၼင်ႇႁိုဝ်တေၵႃႉၶၢႆတေႃႇၵၼ်လႆႈထႅင်ႈၼမ်လိူဝ်ၼႆႉ ဝႃႈၼႆ။ ဝၼ်းထီႉ 26 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼၼ်ႉၵူၺ်းၼင်ႇၵဝ်ႇ တီႈလၢၼ်ႇလႅၼ်လိၼ် ၶျိၼ်းသူၺ်ႇႁေႃႇၵေႃႈ ၶႄႇတႄႇပိုတ်ႇၽုၺ်ႇပၼ် ႁႂ်ႈၵႃႉၶၢႆတေႃႇၵၼ်လႆႈယဝ်ႉၼႆ လုမ်းၽွင်းတၢင်ၶႄႇ ဢၼ်မီးတီႈဝဵင်းတႃႈၵုင်ႈ ပိုၼ်ၽၢဝ်ႇဝႆႉၼင်ႇၼႆ။ ၼႂ်းပီ 2021 ၼႆႉ ယွၼ်ႉၶႄႇပိၵ်ႉဢိုတ်းလႅၼ်လိၼ်တႆးၶႄႇ ဢမ်ႇပၼ်ၵႃႉၶၢႆတေႃႇၵၼ်လႄႈ ႁဵတ်းႁႂ်ႈတုမ်ႉတိူဝ်ႉတေႃႇၵၢၼ်ၵႃႉၶၢႆၵုၼ်ႇ ၸွမ်းလႅၼ်လိၼ်ႁၢဝ်ႈႁႅင်း လူႉသုမ်းငိုၼ်းၶဝ်ႈ ၼပ်ႉႁူဝ်ပၢၵ်ႇလၢၼ်ႉတေႃႇလႃႇဢမေႇရိၵၢၼ်ႇၼႆယဝ်ႉ။ ၸဝ်ႈၼႃႈတီႈထႆး သူင်ႇၶိုၼ်းၵူၼ်းမိူင်းမၢၼ်ႈ 141 ၵေႃႉ ဢၼ်ၽိတ်းမၢႆမီႈသေ ၺႃးတီႉၺွပ်း။ ဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီ 2021 ၼႆႉ ၸဝ်ႈၼႃႈတီႈထႆးၶဝ် သူင်ႇၶိုၼ်းၵူၼ်းမိူင်းမၢၼ်ႈ 141 ၵေႃႉ ၸိူဝ်းဢၼ်ၽိတ်းပၵ်းပိူင်မၢႆမီႈသေ ၺႃးတီႉၺွပ်းဝႆႉ ၼႂ်းမိူင်းထႆး ဝႃႈၼႆ။ ၸဝ်ႈၼႃႈတီႈၶဝ် ဢဝ်တၢင်းၽိတ်းသေ ၶိုၼ်းပွႆႇပၼ် တီႈတႃႈႁိူဝ်းၽႆႇၵဵပ်းၶွၼ်ႇ ၸႄႈဝဵင်းရၼွင်း ၸႄႈတွၼ်ႈရၼွင်း ဢၼ်တေႃႇၼႃႈၵၼ်တင်း ဝဵင်းၵေႃႇသွင် တိူင်းတၼင်းသႃႇယီႇ မိူင်းမၢၼ်ႈ ဝႃႈၼႆ။ မီးၸၢႆးၵေႃႉၼိုင်ႈ ဢမ်ႇၶႂ်ႈမိူဝ်းသေ ၼူၵ်ႇတိုဝ်ႉဝႆႉလႄႈ ထိုင်ပေႃးလႆႈၸၼ်ဢဝ်မၼ်းၸၢႆး ပွၵ်ႈမိူဝ်းၸွမ်း ဝႃႈၼႆ။ ၸဝ်ႈၼႃႈတီႈတပ်ႉသိုၵ်းထႆးလၢတ်ႈဝႃႈ တီႈၸွမ်းလႅၼ်လိၼ်ၼႆႉ ၵႆႉမီးၵူၼ်းလၵ်ႉလွမ်ၶဝ်ႈမိူင်းမႃးသေ ပၢႆဢမ်ႇၵႃး မီးလွင်ႈလွမ်တေႃႉသူင်ႇပႃး ယၢင်တၢင် လူတ်ႉၶိူင်ႈ လူတ်ႉၵႃး ဢၼ်ဢမ်ႇသၢင်ႈၶွၼ်ႇလႄႈ လႆႈၽိူမ်ႉထႅမ်ဢဵၼ်ႁႅင်းၸဝ်ႈၼႃႈတီႈသေ တိူဝ်းဢဝ်ၽၢႆႇႁူမ်ႇလူမ်ႈ ၼႅၼ်ႈၼႅၼ်ႈဝႆႉၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်းသပ်ႉသၶရၢႆႉဝႆႉပၼ် ၶွင်ႇသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်းသပ်ႉသၶရၢႆႉဝႆႉပၼ်သေၵမ်းၶႃႈ။